မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ ၵႂႃႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈမိူင်းၶႄႇထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တီႈမိူင်းၶႄႇၼႆႉၵေႃႈ ႁူပ်ႉထူပ်းၺႃးၽေးသၽႃႇဝ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၶူဝ်လူင်ၵေႃႈၵူၼ်ႇပင်း လူႉၵွႆၵႂႃႇ ၸိူင်ႉၼႆဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ China Xinhua News ၼႆႉၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉ တီႈၼႂ်းဝဵင်းလူင်ၵုၺ်ႇၸူဝ်း တၢင်းပွတ်းၸဵင်ႇၸၢၼ်းဝၼ်းတူၵ်း ၸိုင်ႈမိူင်းၶႄႇၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၶူဝ်လူင် ဢၼ်မီးၸိုဝ်ႈဝႃႈ ဝေႃႇၸိုဝ်ႇႁိူဝ် ပဵၼ်ၶူဝ်ဢၼ်သဵၼ်ႈတၢင်းလူၼ်ႇ သဵၼ်ႈတၢင်းဝၼ်း သဵၼ်ႈတၢင်းဝႆးၶႃႈၼေႃႈ သၢႆၶျႅင်ႇမိၼ် ၶျဵင်းတူး ၼႆၶႃႈဢေႃႈ။ မၼ်းၼႆႉၵေႃႈ လႆႈၵူၼ်ႇပင်းၵႂႃႇၶႃႈ။ ယွၼ်ႉပိူဝ်ႈဝႃႈ ၾူၼ်တူၵ်းလူင်းမႃးလၢႆမိုဝ်ႉလၢႆဝၼ်းႁေ ႁဵတ်းႁႂ်ႈလိၼ်လွႆဝႃႈသင်ဝႃႈ ၸိူင်ႉၼႆၼႆႉ မၼ်းယုတ်ႈမၼ်းလူမ်ႇၼၼ်ႉၶႃႈၼႃႇၼေႃႈ။ ၶူဝ်လူင်ၼႆႉၵေႃႈ လႆႈၵူၼ်ႇပင်းၵႂႃႇ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆ သမ်ႉမီးၵႃးလူင်လမ်းၼိုင်ႈ ႁေႃႈမႃးထိုင်တီႈၼၼ်ႈ လီလီ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၵိုတ်းၵႃႈလႆႈဝႃႈ ၵႃးၼႆႉ ဢမ်ႇတူၵ်းလူင်းၵႂႃႇပႃးၸွမ်းၼႆၶႃႈၼႃႇ။ မိူၼ်ၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ၵူၼ်းႁေႃႈၵႃးၼႆႉၵေႃႈ လၢတ်ႈၼႄဝႃႈ ၶဝ်ၼႆႉၵေႃႈ ႁေႃႈၵႃးမႃးၸွမ်းသဵၼ်ႈတႃႈသၢႆတၢင်းၼၼ်ႉၼႃႇၼေႃႈ။ ၽိူဝ်ႇဝႃႈမႃးႁွတ်ႈထိုင်တီႈၼၼ်ႈယဝ်ႉၼႆၶႃႈၼႃႇ မၼ်းၸၢႆးၼႆႉၵေႃႈ မိူၼ်ၸိူင်ႉၼင်ႇႁၢင်ႈဝႃႈ ၵႃးမၼ်းၼႆႉ တူၵ်းလုၵ်းလုမ် မိူၼ်ၼၼ်လူလူႁဵတ်းၼႆၼေႃႈ။ ၵမ်းၼၼ်ႉၼႆႉ မၼ်းၸၢႆးၵေႃႈ ဢဝ်ပလိၵ်ႈမၼ်းၵမ်းလဵဝ်ၼၼ်ႉၼႃႇၼႃႇ။ ၽိူဝ်ႇဝႃႈဢဝ်ပလိၵ်ႈမၼ်းၼႆၵေႃႈ ၵႃးမၼ်းၵေႃႈ လႆႈၵိုတ်းၵႂႃႇ ႁဵတ်းၸိူင်ႉၼႆၶႃႈ။ ၶူဝ်ဢၼ်လူင်ၼၼ်ႉၵေႃႈ ၵူၼ်ႇပင်းလူင်လူင်းၵႂႃႇ ႁဵတ်းၼႆၼႃႇ။ မိူဝ်ႈၽွင်းၼၼ်ႉသမ်ႉၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ မႃးႁွတ်ႈထိုင်ၵမ်းလဵဝ်ၼေႃႈ။ ပိူၼ်ႈၵေႃႈ ၶတ်းၸႂ်ႁႃလၢႆးတၢင်းႁေၵေႃႈ ၸွႆႈထႅမ်ပၼ်မၼ်းၸၢႆး။ မၼ်းၸၢႆးတႄႉၵေႃႈ လွတ်ႈမႃးလူၺ်ႈ ဢၼ်ၸဝ်ႈၼႃႈတီႈၶဝ် ႁႂ်ႈမၼ်းထုပ်ႉမၢၼ်ႇတၢင်းလင်ႁေၵေႃႈ ၵၢၼ်ႉဢွၵ်ႇ ႁႂ်ႈထုပ်ႉလွႆးလွႆး ယႃႇပေထုပ်ႉႁႅင်းၼႃႇၼေႃႈ။ ပေႃးထုပ်ႉႁႅင်းၼႆ မၼ်းတေယွၼ်ႈတေႁၢင်ႈႁေ ၵမ်းၵႃးတေပလၢတ်ႈတူၵ်းလူင်းၵႂႃႇ ၼႂ်းႁူၺ်ႈလွႆလူင်ၼၼ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မၼ်းၵေႃႈ ၶတ်းၸႂ်ထုပ်ႉလွႆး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 ၵေႃႈ ၵၢၼ်ႉဢွၵ်ႇမႃးၶႃႈ။ ၵၢၼ်ႉဢွၵ်ႇမႃးၵေႃႈ လိုၼ်းသုတ်းၵေႃႈ မၼ်းၸၢႆးၼႆႉ လွတ်ႈဢသၢၵ်ႈသၢႆၸႂ်ၼႆၶႃႈ။ မၼ်းၼႆႉၵေႃႈ တူၵ်းၸႂ်တႄႉတႄႉၶႃႈၼေႃႈ။ တေလႆႈဝႃႈ လၢၵ်ႇလၢၵ်ႇလၢႆးလၢႆးႁေ လွတ်ႈဢသၢၵ်ႈၵႂႃႇၼႆႁေလႄႈ သူၼ်ႇဝႃႈပဵၼ်ၽူႈၵၢမ်ႇလီတႄႉတႄႉၵေႃႈ ဝႃႈလႆႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ဢဝ်တူဝ်မၼ်းၸၢႆးၵႂႃႇတီႈႁူင်းယႃ ပိူဝ်ႈတႃႇယူတ်းယႃ တၢင်းပၢႆးၸႂ်ၵႂႃႇ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ တူၺ်းၶႃႈလူး ႁၼ်ဢဝ်ၵေႃႈ ၸႂ်ပုတ်းၸႂ်ၶိုၼ်ႈ ၸႂ်ၶၢတ်ႇပေႇၸႂ်ၶႃႈၼေႃႈ။ ၵိုတ်းၵႃႈ ၵိုတ်းဢိတ်းဢွၼ်ႇၼိုင်ႈၵူၺ်းၼႆၶႃႈၼႆႉၼေႃႈ။ ၶႃႈ ၼႆႉၵေႃႈပဵၼ်ၽေးသၽႃႇဝလူင် တီႈတၢင်းပွတ်းတွၼ်ႈမိူင်းၶႄႇၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ငဝ်းလၢႆးၼႆႉ တိုၵ်ႉပဵၼ်ႁဵတ်းၼႆယူႇၶႃႈၼေႃႈ။ ၼမ်ႉထူမ်ႈႁႅင်းဝႆႉ ပဵၼ်လၢႆဝဵင်းၶႃႈၼႃႇ လၢႆဝဵင်းလူင်ၵမ်းလဵဝ်ၵွၼ်ႇၼႃႇၶႃႈ တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇ ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းဢၼ်ၵူၼ်းမိူင်းတႆး ႁဵတ်းၸိူင်ႉၼႆၶႃႈ။ ၼႆႉမၼ်းတေမီးယူႇသွင်တွၼ်ႈၶႃႈၼႃႇ။ ၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတႄႇႁပ်ႉထွမ်ႇၼေႃႈ။ မိူဝ်ႈတွၼ်ႈထီႉၼိုင်ႈၼၼ်ႉၼႆႉ ၶဝ်ၼႆႉၵေႃႈလႆႈဢွၵ်ႇမႃး ယွၼ်းတၢင်းၸွႆႈထႅမ်။ မၼ်းၸၢႆးၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးဢွင်ႇမျၢတ်ႈ ဢႃႇယုလႆႈ 31 ပီ ယူႇဝၢၼ်ႈၼႃးမၢၵ်ႇၶေႃသေ ၵႂႃႇၶိုၼ်ႈၶူၺ်တီႈဝၢၼ်ႈမႂ်ႇၼမ်ႉယၢင်း ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ ပဵၼ်တၢင်းပဵၼ်ၽိတ်းယႃႈယႃၼႆဢေႃႈ။ ၸၢႆးဢွင်ႇႁၢၼ်ၵေႃႈ ယွၼ်းတၢင်းၸွႆႈထႅမ်ပၼ် လၢတ်ႈၼႄတီႈငဝ်းႁၢင်ႈသဵင်တႆးဝႃႈ ၸၢႆးဢွင်ႇမျၢတ်ႈၼႆႉ ၵႂႃႇႁဵတ်းၵၢၼ်တီႈၼႂ်းမိူင်းၶႄႇ မိူင်းတိင်ႇ မွၵ်ႈ 3 ပီ လႄႈ ၵႂႃႇႁဵတ်းၵၢၼ်သိတ်ႇယႃႈယႃ ၼႂ်းသူၼ်မၢၵ်ႇၽိတ်ႉ သူၼ်ၵူၺ်ႈ လႄႈ သူၼ်မၢၵ်ႇၶိူဝ် ႁဵတ်းၼၼ်သေၵေႃႈ ၵွင်ႉယႃႈယႃ ၶဝ်ႈၼႂ်းတူဝ်မၼ်း ပဵၼ်ၸဵပ်းပဵၼ်ယဵၼ်းတင်းတူဝ် ၼိဝ်ႉမိုဝ်းၵေႃႈလမ်မႃး ၼဝ်ႈမႃး။ မၼ်းၸၢႆးၼႆႉ ပဵၼ်တၢင်းပဵၼ်လႆႈမွၵ်ႈ 2 ထိုင် 3 ပီ ၸိူဝ်းၼႆႉယဝ်ႉ။ ၵၢၼ်ၵေႃႈဢမ်ႇၸၢင်ႈႁဵတ်း ဢမ်ႇမီးၵႃႈယူတ်းယႃတူဝ်လႄႈ ၶၢၼ်ၸႂ်ႁႅင်းၼႃႇ။ ၵေႃႉပဵၼ်မေးၼၢင်းၵေႃႈ မီးလုၵ်ႈလဵၵ်ႉ ဢမ်ႇၸၢင်ႈႁႃလဵင်ႉၵၼ်လႆႈတႄႉတႄႉ။ ယၢမ်းလဵဝ်လႆႈဢွၼ်ၵၼ်မႃးယူႇတီႈႁိူၼ်းပေႃႈမႄႈ တီႈဝၢၼ်ႈၼႃးမၢၵ်ႇၶေႃ ၶိုၼ်းၸူဝ်ႈၵႅပ်ႉ။ ပေႃႈမႄႈၵေႃႈၶၢၼ်ၸႂ်လႄႈ ဢမ်ႇမီးၵႃႈယူတ်းယႃ သင်ဝႃႈၶႂ်ႈၵပ်းသိုပ်ႇတွင်ႈထၢမ်လႄႈသင် ဢမ်ႇၼၼ်ၵေႃႈ ၶႂ်ႈၸွႆႈထႅမ်ၵႃႈယူတ်းယႃတူဝ် ပေႃးဝႃႈၼႆၸိုင်ၵေႃႈ ၸွႆႈမႃးတီႈၼၼ်ႈတီႈၼႆႈၼႆ ပိူၼ်ႈၵေႃႈလႆႈပိုၼ်ၽႄႈၵႂႃႇၸိူင်ႉၼႆၼေႃႈ။ ဢၼ်ၼႆႉပိုၼ်ၽႄႈၵႂႃႇမိူဝ်ႈဝၼ်းထီႉ 24 ၼႃႇ 24 မိူဝ်ႈၼႆႉသမ်ႉပဵၼ်ဝၼ်းထီႉ 27 ၶႃႈၼေႃႈ။ မီးၶၢဝ်ႇၶိုပ်ႈၼႃႈဢွၵ်ႇမႃးဝႃႈ မၼ်းၸၢႆးၼၼ်ႉၼႆ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼႆဝႃႈ။ ၸၢႆးဢွင်ႇမျၢတ်ႈၼႆႉၶႃႈဢေႃႈ မၼ်းၸၢႆးၼႆႉၵေႃႈ ပိုၼ်ၽၢဝ်ႇယွၼ်းတၢင်းၸွႆႈထႅမ်ၵႂႃႇ ၸိူင်ႉဝႃႈၼၼ်ၶႃႈၼႃႇ။ ယဝ်ႉၵေႃႈ လွင်ႈၶိုပ်ႈၼႃႈၼႆႉ ၸၢႆးဢွင်ႇႁၢၼ်ၵေႃႈ ႁပ်ႉငိုၼ်းၸွႆႈထႅမ် လၢတ်ႈၼႄဝႃႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၸၢႆးဢွင်ႇမျၢတ်ႈ ထူၺ်ႈၸႂ်ၵပ်ႉလႄႈ ဢွၼ်ၵၼ်ဢဝ်ၵႂႃႇတီႈႁူင်းယႃ မေႃယႃၶဝ်လၢတ်ႈဝႃႈ တၢင်းပဵၼ်ၼႆႉ တူၵ်းလိုၼ်းႁႅင်းၼႃႇယဝ်ႉ ဝႃႈၸိူင်ႉၼႆ။ ထိုင်မႃးဝၼ်းထီႉ 26 ၵၢင်ၼႂ်ၼေႃႈ ယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉၼႆၵေႃႈ လႆႈလူႉသဵင်ႈၵႂႃႇယဝ်ႉ ႁဵတ်းၼႆဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ငိုၼ်းၸွႆႈထႅမ်မၼ်းၼၼ်ႉၼႆ လႆႈမိူဝ်းယိုၼ်ႈဢၢပ်ႈပၼ်ၼႂ်းမိုဝ်း ၵေႃႉပဵၼ်မေးၼၢင်းၸၢႆးဢွင်ႇမျၢတ်ႈယဝ်ႉ လီငၢမ်းသေ ငိုၼ်းတၢင်းၸွႆႈ ပီႈၼွင်ႉႁူမ်ႈၸွႆႈထႅမ်မႃး မီးယူႇ 625,000 ၼႆဢေႃႈ။ ၸၢႆးဢွင်ႇမျၢတ်ႈၵေႃႉဢၼ်လူႉသဵင်ႈၵေႃႈ ႁႂ်ႈလႆႈႁွတ်ႈထိုင်သုၵတိ တီႈၵတ်းယဵၼ် ၵေႃႉၸွႆႈၵေႃႈ ႁႂ်ႈလႆႈၵၢင်ႉယၢၼ်တၢင်းပဵၼ် လွတ်ႈၽေးၵူဝ်သမ်ႇသႅၼ်းပိူင်သေၵမ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီမွင်ၸႂ်ၶႃႈၼႃႇ။ မိူဝ်ႈတႄႇမၼ်းၵေႃႈ တိုၵ်ႉဝႃႈ မၼ်းၸၢႆးၼႆႉ ထူပ်းတၢင်းယၢပ်ႇၽိုတ်ႇသင်သင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈဝူၼ်ႉဝႃႈ တေဢဝ်မႃးၸွႆႈပိုၼ်ၽႄႈယူႇ တိုၵ်ႉဝူၼ်ႉႁဵတ်းၼႆယူႇၶႃႈၼႃႇ။ ၽိူဝ်ႇဝႃႈမႃးတူၺ်းၵေႃႈ ႁူဝ် လူႉသဵင်ႈၵႂႃႇယဝ်ႉၼႆၶႃႈ။ မၼ်းၸၢႆးၼႆႉ ဢႃႇယုဢသၢၵ်ႈ ၸင်ႇႁႃမီး 31 ပီၵူၺ်းၶႃႈ။ ယူႇဝၢၼ်ႈၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ ႁဵတ်းၼႆၶႃႈဢေႃႈ။ မွင်ၸႂ်ၸွမ်းတႄႉၶႃႈၼႃႇ။ ဢၼ်လွင်ႈၼႆႉၵေႃႈ ပၼ်တွၼ်ႈသွၼ်ၸိူင်ႉႁိုဝ်ၼႆ လွင်ႈယႃႈယႃၼႆႉ လီၾၢင်ႉတႄႉၶႃႈၼႃႇ ပီႈၼွင်ႉၶႃႈ။ ယႃႇႁႄႉၵင်ႈမူင်ႈမႅင်းၸိူင်ႉၼႆၼေႃႈ။ မိူၼ်ၼင်ႇပီႈၼွင်ႉၶႃႈ မၢင်ၸိူဝ်းၵႂႃႇႁဵတ်းၵၢၼ်သူၼ်ၼေႃႈ သူၼ်မွၵ်ႇမၢၵ်ႇၶႃႈၶူဝ် မၢၵ်ႇမႆႉမၢၵ်ႇတွၵ်ႇ ဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈၵေႃႈတေမီးၵၢၼ်လၢႆလၢႆမဵဝ်းၼေႃႈ မိူၼ်ၸိူင်ႉဝႃႈ ၽုၵ်ႇဝႃႈ ၸွၼ်ႉယိူဝ်ႈၸွၼ်ႉႁၢင်ႈဝႃႈၼႆ ယဝ်ႉၵေႃႈ သိတ်းယႃႈယႃ ႁႄႉၵင်ႈမူင်ႈမႅင်းဝႃႈၼႆ ၵၢၼ်သူၼ်မၢင်တီႈမၢင်တီႈၼႆႉ ပေႃးဝႃႈသိတ်းယႃႈယႃ ႁႄႉၵင်ႈမူင်ႈမႅင်းၼႆ ၵေႃႈတေလႆႈတိူဝ်းငိုၼ်းၼမ်မႃးသင်ၼႆ မၢင်ၵေႃႉၼႆႉ ႁိမ်ၵၼ် မိူၼ်ၼင်ႇဝႃႈ ၶႂ်ႈႁဵတ်း ၽႂ်ၽႂ်ၵေႃႈ ၶႂ်ႈႁဵတ်း ပိူဝ်ႈတႃႇတေၶႂ်ႈလႆႈငိုၼ်းတိူဝ်းၼမ်ႁေ ၵေႃႈမႃးလဵင်ႉလူလုမ်းလႃး ၼႃႈႁေႃတေႃႇႁိူၼ်းႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ ယႃႈယႃ ႁႄႉၵင်ႈမူင်ႈမႅင်းၼႆႉ လီၵူဝ်ၼႃႇၶႃႈၼႃႇ လီၾၢင်ႉတႄႉတႄႉၶႃႈၼေႃႈ ပီႈၼွင်ႉၶႃႈ တီႈဢၼ်ႁဵတ်းဝႆႉ ၵၢၼ်ၽုၵ်ႇသွမ်ႈ ၼႂ်းတွၼ်ႈလႂ်တၢင်းလႂ်သေဢမ်ႇဝႃႈၼႆၶႃႈ ၵေႃႈႁႂ်ႈလႆႈသတိၼမ်ၼမ် မိူဝ်ႈႁဝ်းၶႃႈတေသိတ်းယႃၼၼ်ႉၵေႃႈ သႂ်ႇသွၵ်းတိၼ် ဢူတ်ႇ ထူင်မိုဝ်း ၽႃႈပိၵ်ႉ ၶူႈၼင် ၸိူဝ်းၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈ ပေႃးဝႃႈသိတ်းယဝ်ႉၵေႃႈ သုၵ်ႈတူဝ်လၢင်ႉတူဝ် ႁၢင်ႈၸိူဝ်းၼႆႉလီလီၼႆၶႃႈၼေႃႈ။ လုမ်းလႃးတူၺ်းထိုင်ပၢႆးယူႇလီၵၼ်ၵူႈၵေႃႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မိူဝ်ႈၼႆႉ ၶၢဝ်ႇႁဝ်းၶႃႈၼႆႉၵေႃႈ မႃးဢမ်ႇၸွမ်းၶၢဝ်းယၢမ်းၼႆၶႃႈၼေႃႈ မႃးတူၵ်းလိုၼ်းဝႃႈသင်ဝႃႈၼႆ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ ယွၼ်းၼွမ်းယႂ်ႇၼမ်ၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။